မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မီးလူတ်ႉဢီႇသူႇသူႇၵၼ်ၼိုင်ႈၶႃႈၼေႃႈ ပီႈၼွင်ႉၶႃႈၼႃႈ။ ဢၼ်ၼႆႉၵေႃႈ တေမႃးလၢင်ႉတေႃႇ ID ၶႃႈ ပီႈၼွင်ႉၶႃႈၼႃႈ။ ႁဵတ်းသင်လႄႈ ႁၢမ်ႈလၢင်ႉတေႃႇ ID မၼ်း ပေႃးၼႆၸိုင် မၼ်းတေႁဵတ်းႁႂ်ႈၶိူင်ႈႁဝ်းၼၼ်ႉ မိူၼ်ၸိူင်ႉဝႃႈ ၽဝ်ၶိူင်ႈၽဝ်မႆႈလႆႈလီၶႃႈၼေႃႈ ပီႈၼွင်ႉၶႃႈၼေႃႈ။ ပေႃးလူမ်းမၼ်းၶဝ်ႈၵႂႃႇပၢၵ်ႇၵေႃႈ ႁႂ်ႈမၼ်းၶဝ်ႈၵႂႃႇပၢၵ်ႇတဵမ်တဵမ်ၼၼ်ႉၶႃႈၼႃႈ။ ဢၼ်ၼႆႉၵေႃႈ မၼ်းတၼ်မူတ်းယဝ်ႉၶႃႈ ပီႈၼွင်ႉၶႃႈၼႃႈ။ ယွၼ်ႉပိူဝ်ႈဝႃႈ လဵၵ်းၵီႇလူဝ်ႇမၼ်းသုင်ထႅင်ႈၼႃႇၶႃႈၼေႃႈ။ ပီမၼ်းၵေႃႈၵဝ်ႇ ပေႃးဢမ်ႇယၢမ်ႈလၢင်ႉလႄႈ ပီႈၼွင်ႉၶဝ်လၢင်ႉမၼ်းၶႃႈၼႃႈ။ 100,000 ၼိုင်ႈပွၵ်ႈ ဢမ်ႇၼၼ်ၵေႃႈ 100,000 ၵီႇလူဝ်ႇၼိုင်ႈပွၵ်ႈ ဢမ်ႇၼၼ်ၵေႃႈ 1 ပီၼိုင်ႈပွၵ်ႈ ၼၼ်ႉၵေႃႈလီၵႂႃႇၼႃႈ ပီႈၼွင်ႉၶႃႈၼႃႈ။ တူၺ်းၶႃႈလူး ပဵၼ်ၶီႈလူင်ၶီႈၾုၼ်ႇႁေၵေႃႈ ၼမ်ႉမၼ်းႁေၵေႃႈ မႃးလူမ်းၵၼ်ၼၼ်ႉၶႃႈၼေႃႈ။ မႃးလူမ်းၵၼ်ၼႆၵေႃႈ ဢဝ်မၼ်းပဵၼ်တိတ်း ၶီႈလမ်လမ်ၼႆႉၵေႃႈ တိတ်းဝႆႉႁဵတ်းၼၼ်ၶႃႈၼႃႈ ပီႈၼွင်ႉၼႃႈ။ လူမ်းမၼ်းၶဝ်ႈၶဝ်ႈဢွၵ်ႇဢွၵ်ႇၵေႃႈ မၼ်းတေဢမ်ႇၶႅမ်ႉၼၼ်ႉၶႃႈၼေႃႈ ပီႈၼွင်ႉၼေႃႈ။ မၼ်းတေႁဵတ်းႁႂ်ႈၶိူင်ႈႁဝ်းၵေႃႈ ဢမ်ႇပေႃးၽဝ်မႆႈလီၶႃႈ ပီႈၼွင်ႉၼႃႈ။ ၼႆၶႃႈ ပဵၼ်တေႃႇ ID ၶႃႈ။ ဢၼ်ၼႆႉၵေႃႈ ဢဝ်လူင်းမႃးၶႃႈ တူၺ်းၶႃႈလူး။ ပဵၼ်ၶီႈလမ်လမ်ႁဵတ်းၼႆၶႃႈၼႃႈ။ လမ်လမ်ႁဵတ်းၼႆၶႃႈ ပီႈၼွင်ႉၶႃႈၼႃႈ။ ဢူဝ်ႈ ပေႃးမိူၼ်ၼႆတႄႉၵေႃႈ ႁဵတ်းႁႂ်ႈလူမ်းမၼ်းၽၢၼ်ႇၵႂႃႇၵႂႃႇမႃးမႃး မၼ်းတေဢမ်ႇၽၢၼ်ႇလႆႈလီ ဢမ်ႇၵႂႃႇလႆႈလီ ဢမ်ႇမႃးလႆႈလီၶႃႈ ပီႈၼွင်ႉၶႃႈၼေႃႈ။ ယွၼ်ႉၼၼ်ၶႃႈ မၼ်းတေႁဵတ်းႁႂ်ႈၶိူင်ႈႁဝ်းသတုတ်ႇသလၢတ်ႇ လႄႈၵေႃႈ မၼ်းဢမ်ႇပေႃးၶႅမ်ႉၵၼ်ၶႃႈၼႃႈ ပီႈၼွင်ႉၶႃႈၼႃႈ။ ယွၼ်ႉၼၼ်ၶႃႈ ပေႃးဝႃႈပီႈၼွင်ႉၶဝ် ၽႂ်ၵေႃႉလႂ်ဢမ်ႇယၢမ်ႈလၢင်ႉၼႆၵေႃႈ လၢင်ႉၵၼ်ၵေႃႈလီၶႃႈၼႃႈ ပီႈၼွင်ႉၶႃႈၼႃႈ။ ဢဝ်လၢင်ႉၵၼ်ၵေႃႈလီၶႃႈၼႃႈ။ မၼ်းတေႁဵတ်းႁႂ်ႈၶိူင်ႈႁဝ်းၼၼ်ႉ မႆႈတႃႇသေႇၶႃႈ ပီႈၼွင်ႉၶႃႈၼေႃႈ။ မၼ်းၵေႃႈမိူၼ်ၵူၼ်းႁဝ်းၵေႃႈၼႃႈ ပေႃးပဵၼ်ဝတ်းပဵၼ်ဝၢၼ်ၼၼ်ႉၵေႃႈ ၸိူင်ႉဝႃႈၶႃႈၼေႃႈ။ မၼ်းသုတ်ႇလူမ်း ပေႃးမၼ်းပေႃးႁၢႆၸႂ်လီ မၼ်းပေႃးထူၺ်ႈၸႂ်လႆႈလီၼႆၶႃႈ ပီႈၼွင်ႉၼႃႈ။ တူၺ်းၶႃႈလူး တၢင်းၼႂ်းၼႆႉ လူဝ်ႇလူဝ်ႇဝႆႉ လမ်လမ်ၶႃႈ။ ဢၼ်ၼႆႉၵေႃႈ တေလၢင်ႉပႅတ်ႈမူတ်းလႄႈၵေႃႈ ၵႃႈလႆႈပရၵွပ်ႇၶိုၼ်းၶႃႈ ပီႈၼွင်ႉၶႃႈၼႃႈ။ တူၺ်းၶႃႈလူး လူဝ်ႇ ဢၼ်ၼႆႉ တေပႆႇဢဝ်ဢွၵ်ႇမူတ်းၵွၼ်ႇၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ ပဵၼ်ထႅၵ်ႉၼိၵ်ႉလဵၵ်ႉလဵၵ်ႉလွၵ်ႉလွၵ်ႉ မႃးၽၢၵ်ႇပၼ်ပီႈၼွင်ႉၶဝ်ၼႆႉၶႃႈၼေႃႈ။ သင်ဝႃႈပီႈၼွင်ႉႁဝ်းၵေႃႉလႂ် ဢၼ်ဢမ်ႇပႆႇယၢမ်ႈလၢင်ႉၼႆၵေႃႈ ယႃႇပေလိုမ်းၶႃႈၼႃႈ ပီႈၼွင်ႉၶႃႈၼႃႈ။ တူၺ်းဝီႇတီႇဢူဝ်ႇၼႆႉသေယဝ်ႉၵေႃႈ ၵႂႃႇၸႂ်ႉပၼ်လၢင်ႉပၼ်ၽွင်ႈၶႃႈၼႃႈ ပီႈၼွင်ႉၶႃႈၼႃႈ။ မၼ်းတေလီတႃႇလူတ်ႉႁဝ်းၶႃႈၼႃႈ ပီႈၼွင်ႉၶႃႈၼႃႈ။ ဢေႃႈ ဢၼ်ၼႆႉၵေႃႈ တေမႃးပၼ်တၢင်းႁူႉတၢင်းႁၼ်ၼႆၶႃႈ ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈမၼ်းၽိတ်းမၼ်းထုၵ်ႇၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈၶႂၢင်ႉပၼ်သေၵမ်းၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ မႂ်ႇသုင်ၶႃႈ။